မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇၶၢတ်ႈလၢမ်းတူၺ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၶၼ်ႉတွၼ်ႈသီႇၸုမ်း ဢမ်ႇၼၼ်ၵေႃႈ ႁွင်ႉဝႃႈ ၶၼ်ႉတွၼ်ႈ သီႇမီႇၾၢႆႇၼႄႇ ပွႆးၸႅၼ်ႇထီႉသွင် တီႈဢၼ် မႅၼ်းၶျႅတ်ႉသတႃႇသီးတီး တေၽုၺ်ႇဝၢင်းၺႃးၵၼ်တင်း ရီးယႄႇမတ်ႉတရိတ်ႉ ၼၼ်ႉၼႆၶႃႈဢေႃႈ။ ဝၢႆးသေ မီႇလၢၼ်ႇ တႃႇပိၵ်ႉမႅတ်ႉ လႆႈၶႄႉၶဵင်ႇၵၼ်ယဝ်ႉၵႂႃႇယဝ်ႉလႄႈ ပဵၼ် ဢိၼ်ႇတႃႇမီႇလၢၼ်ႇၵေႃႈ လႆႈၶဝ်ႈၵႂႃႇပႂ်ႉတီႈ ၶၼ်ႉတွၼ်ႈၾၢႆႇၼႄႇ ႁိမ်ၵၼ်ၵွၵ်းသူးလႄႈ ပုၼ်ႈတႃႇၼႂ်းၶမ်ႈၼႆႉၵေႃႈ ၵိုတ်းယူႇထႅင်ႈၵူႈၼိုင်ႈၼၼ်ႉၼႆ ႁဝ်းၶႃႈမႃးၶၢတ်ႈလၢမ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢွၼ်တၢင်းသုတ်း ၸူဝ်ႈၵႃႈႁဝ်းၶႃႈ ပႆႇလၢတ်ႈထိုင် လၢႆးဢပ်ႉၵၼ်ၼႆၵေႃႈ ႁဝ်းၶႃႈၵႂႃႇတူၺ်း ႁဵတ်ႉထူးႁဵတ်ႉ ဢမ်ႇၼၼ်ၵေႃႈ ႁွင်ႉဝႃႈ သိုၵ်းပိုၼ်း တီႈၶဝ်ယၢမ်ႈၺႃးၵၼ်မႃးၸိူဝ်းၼၼ်ႉၼႆၶႃႈၼေႃႈ။ ႁႃႈပွႆးလင် ၽင်ႇၸဝ်ႈဝၢင်း မႅၼ်းၶျႅတ်ႉသတႃႇသီးတီး တီႈယၢမ်ႈၺႃးပိူၼ်ႈမႃးၸိူဝ်းၼၼ်ႉၵေႃႈ တေလႆႈဝႃႈ ပေႉလႆႈထိုင်သီႇပွႆးယဝ်ႉၵေႃႈ တဝ်ႈၵၼ်တင်းပိူၼ်ႈၼိုင်ႈပွႆး။ ဢၼ်တဝ်ႈၵၼ်ၵႂႃႇၼိုင်ႈပွႆးၼၼ်ႉၵေႃႈ ပဵၼ် ရီးယႄႇမတ်ႉတရိတ်ႉ တီႈၺႃးၵၼ်ၼႂ်းလၢႆးၵၢၼ် ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ပွႆးၸႅၼ်ႇထီႉၼိုင်ႈၼၼ်ႉၵူၺ်း ၼင်ႇၵဝ်ႇၼႆၶႃႈၼေႃႈ။ ပေႃးမႃးတူၺ်းၽင်ႇ ရီးယႄႇမတ်ႉတရိတ်ႉၼၼ်ႉၵေႃႈ တေလႆႈဝႃႈ ပေႉပိူၼ်ႈသၢမ်ပွႆးလႄႈ တဝ်ႈၵၼ်တင်းပိူၼ်ႈၼိုင်ႈပွႆးယဝ်ႉၵေႃႈ သုမ်းပၼ်ပိူၼ်ႈၼိုင်ႈပွႆး။ ပေႃးမႃးတူၺ်းၶိုၼ်း သၢမ်ပွႆးလင် တီႈၶဝ်ယၢမ်ႈၺႃးၵၼ်မႃးၸိူဝ်းၼၼ်ႉၵေႃႈ တေလႆႈဝႃႈ မႅၼ်းသီးတီး ပေႉၼိုင်ႈပွႆး ရီးယႄႇမတ်ႉတရိတ်ႉ ပေႉၼိုင်ႈပွႆးလႄႈ တဝ်ႈၵၼ်ၵႂႃႇၼိုင်ႈပွႆးၼႆၶႃႈဢေႃႈ။ ၵူၺ်းၵႃႈ ပေႃးမႃးၼပ်ႉဢဝ်ၼႂ်းဝၢင်း မႅၼ်းသီးတီးၵူၺ်း ပေႃးၼႆၸိုင် ရီးယႄႇမတ်ႉတရိတ်ႉၵေႃႈ ယၢမ်ႈမႃးပဵတ်ႉၼႂ်းဝၢင်း မႅၼ်းသီးတီး ထိုင်ပဵၼ်ႁူၵ်းပွၵ်ႈၼႆၶႃႈၼေႃႈ။ တေလႆႈဝႃႈ ၸဝ်ႈဝၢင်း မႅၼ်းသီးတီးၼၼ်ႉ ပေႉလႆႈထိုင်သၢမ်ပွႆးယဝ်ႉၵေႃႈ တဝ်ႈၵၼ်သွင်ပွႆးလႄႈ သုမ်းပၼ်ၼိုင်ႈပွႆးၵူၺ်းၼႆၶႃႈဢေႃႈ။ ၵၢၼ်လဵၼ်ႈၸွမ်းၸုမ်းယႂ်ႇ မိူၼ်ၸိူင်ႉၼင်ႇ ရီးယႄႇမတ်ႉတရိတ်ႉၶဝ်ၼႆႉ ဢမ်ႇၸႂ်ႈလွင်ႈငၢႆႈၼႆၶႃႈၼေႃႈ။ ၺႃးၵၼ်ႁူၵ်းပွႆး ပေႉလႆႈထိုင်သၢမ်ပွႆးယဝ်ႉၵေႃႈ သုမ်းပၼ်ၼိုင်ႈပွႆးၵူၺ်းၼႆၵေႃႈ လႆႈဝႃႈပဵၼ်သိုၵ်းပိုၼ်းဢၼ်လီယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးၶၢတ်ႈလၢမ်းတူၺ်း ၽူႈလဵၼ်ႈဢၼ်တီႈတေလူင်းလဵၼ်ႈ ၼႂ်းၶမ်ႈၶိုၼ်းၼႆႉၽွင်ႈၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ်တီႈၸဝ်ႈဝၢင်းဢွၼ်တၢင်းၼႆၶႃႈၼေႃႈ။ ၽင်ႇၸဝ်ႈဝၢင်း မႅၼ်းသီးတီးၼၼ်ႉၵေႃႈ တေမႃးၼႂ်းႁၢင်ႈၽၢင်လၢႆးလဵၼ်ႈ 4-3-3 ၼႆၶႃႈၼေႃႈ။ လူၺ်ႈၸဝ်ႈၵူဝ်းၼၼ်ႉၵေႃႈ တေပဵၼ် ဢေႇတႃႇသၼ်ႇ။ ထႅဝ်လင်သီႇၵေႃႉၼၼ်ႉၵေႃႈ တေမီးထႅင်ႈတင်း ၶႆႇဝေႃးၵႃႇ ၸွၼ်ႇသတူၼ်ႇ ရူႇပဵၼ်ႇ တီးယၢတ်ႉ လႄႈတင်း ဢႃႇၵၼ်ႇၵျီႇ။ ထႅဝ်ၵၢင်ထႅင်ႈသၢမ်ၵေႃႉၼၼ်ႉၵေႃႈ တေမီးထႅင်ႈတင်း ၶေႇဝိၼ်ႇ တေႇပရၢႆႇၼီႇ ရူဝ်ႇတရီႇ ႁႃႇၼၼ်ႇတႅတ်ႉ လႄႈတင်း ဢီႇၶၢႆႇ ၵုၼ်ႇတူဝ်ႇၵၢၼ်ႇ။ ထႅဝ်ၼႃႈၽူႈသၢင်ႈၵူဝ်းထႅင်ႈသၢမ်ၵေႃႉၼၼ်ႉၵေႃႈ တေမီးထႅင်ႈတင်း ပႃႇၼၼ်ႇတူဝ်ႇ သီးဝႃး ယဝ်ႉၵေႃႈ ၸႅၵ်ႉ ၵရီးလိၵ်ႉ ယဝ်ႉၵေႃႈ ဢိူဝ်ႇလိင်ႇ ႁႃႇလၢၼ်ႇ ၼႆၶႃႈဢေႃႈ။ ၼႃႇထၢၼ်ႇ ဢႃႇၵေႇ ဢႅမ်ႇရိၵ်ႉ လႃႇပွၵ်ႉ ယဝ်ႉၵေႃႈ ၾီးလ် ၾူဝ်ႇတႅၼ်ႇ ယဝ်ႉၵေႃႈ ရီးယၢတ်ႉ မႃႇရႅတ်ႉ လႄႈတင်း ၸူႇလီႇယၼ်ႇ ဢႃႇဝႃႇရႅတ်ႉ ၶဝ်ၸိူဝ်းၼႆႉၵေႃႈ ၽွမ်ႉမူတ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၽင်ႇ ရီးယႄႇမတ်ႉတရိတ်ႉၵၼ်ၽွင်ႈၼႆၶႃႈၼေႃႈ။ ရီးယႄႇမတ်ႉတရိတ်ႉၼၼ်ႉၵေႃႈ တေမႃးၼႂ်းႁၢင်ႈၽၢင် 4-3-3 မိူၼ်ၵၼ်။ လူၺ်ႈၸဝ်ႈၵူဝ်းၼၼ်ႉၵေႃႈ တေပဵၼ် တီႇမူဝ်ႇ ၵူႇတွႆႇ ၼႆၶႃႈၼေႃႈ။ ထႅဝ်လင်ထႅင်ႈသီႇၵေႃႉၼၼ်ႉၵေႃႈ တေမီးထႅင်ႈတင်း ၶႃႇဝႃႇၶၢဝ်ႇ မီႇလီႇတၢဝ်ႇ လႄႈတင်း တႃႇဝိတ်ႉ ဢႃႇလႃႇပႃႇ ယဝ်ႉၵေႃႈ ၶႃႇမႃႇဝိၼ်ႇၵႃႇ ၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈၶႃႈတိုၵ်ႉဢပ်ႉတဵတ်ႉၶၢဝ်ႇၼႆႉၵေႃႈ ၶႃႇမႃႇဝိၼ်ႇၵႃႇ မီးလွင်ႈမၢတ်ႇၸဵပ်းဝႆႉယူႇၼႆၶႃႈၼေႃႈ။ မိူဝ်ႈပွႆးၸႅၼ်ႇပတ်းပူၼ်ႉပုၼ်ႉၼႆၶႃႈၼေႃႈ။ ပေႃးဢမ်ႇလူင်းလႆႈၵေႃႈ တေပဵၼ် ဢၼ်ႇတူဝ်ႇၼီႇဢူဝ်ႇ ရူဝ်ႇတရီႇၵိူဝ်ႇ ၼႆၶႃႈၼေႃႈ။ ထႅဝ်ၵၢင်ထႅင်ႈသၢမ်ၵေႃႉၼၼ်ႉၵေႃႈ တေမီးထႅင်ႈတင်း ၾေႇတရီႇၵူဝ်ႇ ဝႃႇဝေႇတေႇ လႄႈတင်း ၶျူဝ်ႇဢႃႇမီႇၼီႇ လႄႈတင်း ထူဝ်ႇၼီႇ ၶရွတ်ႉ ၼႆၶႃႈဢေႃႈ။ ထႅဝ်ၼႃႈၽူႈသၢင်ႈၵူဝ်းထႅင်ႈသၢမ်ၵေႃႉၼၼ်ႉၵေႃႈ တေမီးထႅင်ႈတင်း ရူဝ်ႇတရီႇၵူဝ်ႇ ယဝ်ႉၵေႃႈ ဝီႇၼီႇၸူႇ ၸူႇၼီႇယႃႇ ယဝ်ႉၵေႃႈ ၵႃႇရိမ်ႇ ပႅၼ်ႇသီႇမႃႇ ၼႆၶႃႈဢေႃႈ။ လူႇၵႃႇ မူဝ်ႇတရိတ်ႉ ၶႃႇပႃႇလွတ်ႉ လႄႈတင်း ဢႃႇသႅၼ်ႇသီႇဢူဝ်ႇ လႄႈတင်း ႁႃႇသႅတ်ႉ ၶဝ်ၸိူဝ်းၼႆႉၵေႃႈ ၽွမ်ႉမူတ်းၼႆၶႃႈၼေႃႈ။ တေလႆႈဝႃႈ ရီးယႄႇမတ်ႉတရိတ်ႉၼၼ်ႉ တေမႃးလဵၼ်ႈသႂ်ႇ မႅၼ်းသီးတီး တဵမ်တီႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းသပဵၼ်း လႃႇလီႇၵႃႇၼၼ်ႉၵေႃႈ ၸုမ်းၶဝ်လႆႈသုမ်းပၼ်ထႅၼ်ႈၵွၵ်းသူးပၼ် ပႃႇသေႇလူဝ်ႇၼႃႇ ၵႂႃႇယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸုမ်းၶဝ်ၵိုတ်းထႅၼ်ႈၵွၵ်းသူး ၶျႅမ်ႇပီႇယၼ်ႇလိၵ်ႉ ဢၼ်ၼႆႉဢၼ်လဵဝ်လႄႈ ၸွမ်းလူၺ်ႈၸုမ်းၶဝ်ယၢမ်ႈပဵၼ်ထႅၼ်ႈၵွၵ်းသူးဢၼ်ၼႆႉ ၼမ်လိူဝ်သေပိူၼ်ႈလႄႈ ႁိုဝ်ၵေႃႈ တေဢမ်ႇဢၢပ်ႈယွမ်းသုမ်းပၼ်ငၢႆႈငၢႆႈၼႆၶႃႈၼေႃႈ။ ဢမ်ႇပိူင်ႈၵၼ်တင်း မႅၼ်းသီးတီးၼၼ်ႉၼႆၶႃႈၼေႃႈ။ ၸွမ်းလူၺ်ႈၸုမ်းၶဝ်ဢမ်ႇယၢမ်ႈပဵၼ်ထႅၼ်ႈၵွၵ်းသူးဢၼ်ၼႆႉမႃးလႄႈ သင်ၸိူဝ်ႉဝႃႈ ၸုမ်းၶဝ်ၼၼ်ႉ ၶၢမ်ႈပူၼ်ႉလႆႈ မိူၼ်ၸိူင်ႉၼင်ႇ ၸုမ်းရီးယႄႇမတ်ႉတရိတ်ႉၼႆႉ ပေႃးၼႆၸိုင် တိတ်းတၢင်းတႃႇတေပဵၼ်ထႅၼ်ႈၵေႃႈ မီးသုင်ယဝ်ႉၼႆၶႃႈၼေႃႈ။ တေလႆႈဝႃႈ ပဵၼ်ပၢင်ၶႄႉၶဵင်ႇ ဢၼ်ၶိုၵ်ႉၶႅမ်ႉလႄႈ လီတူၺ်းၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇပေႃးပိူင်ႈသင်ၵၼ်တင်း ပၢင်ၶႄႉၶဵင်ႇ ႁိမ်ထႅၼ်ႈၵွၵ်းသူးၵၼ်ၵေႃႈ ဝႃႈလႆႈၼႆၶႃႈၼေႃႈ။ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် သမ်ႉဝူၼ်ႉဝႃႈ ၸုမ်းလႂ်တေလႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈၾၢႆႇၼႄႇ ႁိမ်ၵၼ်ၵွၵ်းသူးၼႆၵေႃႈ ၶဝ်ႈမႃးၶွမ်းမႅၼ်ႉ လႄႈ မွၵ်ႇၵၼ်လႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။